မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်းၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆး ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၼႆၶႃႈဢေႃႈ။ ၵူႈႁၵ်ႉၵူႈၼိုင်ႈၶႃႈ ၽႄတၢင်းၵၼ် ယွၼ်ႉၵွပ်ႈပိူဝ်ႈဝႃႈ ငိုၼ်း 40 ဝၢတ်ႇ ဝႃႈၸိူင်ႉၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 10 ပီ 2025 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းသၢဝ်ၵေႃႉၼိုင်ႈ ပဵၼ်ၵူၼ်းမိူင်းမႃးလေးသျႃးၶႃႈၼေႃႈ၊ ၸိုဝ်ႈမၼ်းၼၢင်းႁွင်ႉဝႃႈ မီးၼႆၶႃႈဢေႃႈ။ မၼ်းၼၢင်းၼႆႉၵေႃႈ လႆႈမႃးတႅမ်ႈတၢင်ႇလၢတ်ႈၼႄ ၵႂၢမ်းၼႂ်းဢူၵ်းၼႂ်းၸႂ်မၼ်းၼၢင်း ၼိူဝ်သိုဝ်ႇတူင်ႇၵူၼ်းၼႆၶႃႈ။ မၼ်းၼၢင်းလၢတ်ႈၼႄဝႃႈ မီးယူႇဝၼ်းၼိုင်ႈ မၼ်းၼၢင်းလႄႈတင်းၵေႃႉႁၵ်ႉၼႆႉ ၶဝ်ဢွၼ်ၵၼ်ၵႂႃႇၶဝ်ႈႁူမ်ႈပွႆးပၢင်ၶႅၵ်ႇဢူၺ်းၵေႃႉၶဝ် ဢၼ်မီးတီႈမိူင်း ၾွတ်ႉတိၵ်ႉသၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးသေပွႆးပၢင်ၶႅၵ်ႇယဝ်ႉ ၶဝ်ၼႆႉၵေႃႈ ဢွၼ်ၵၼ်ပွၵ်ႈႁေႃပွၵ်ႈႁိူၼ်းၶႃႈၼေႃႈ၊ ၶီႇလူတ်ႉပွၵ်ႈႁိူၼ်းႁေ မိူဝ်ႈၽွင်းတီႈဝႄႉတိူမ်းၼမ်ႉမၼ်း ထႅမ်ၼမ်ႉမၼ်းယူႇၼၼ်ႉၼႆၶႃႈ။ မၼ်းၼၢင်းၼႆႉၵေႃႈ သမ်ႉတွင်ႉမႆႈၼမ်ႉ ငိုၼ်းၵိုၵ်းတူဝ်ၵေႃႈဢမ်ႇမီး ႁဵတ်းၼႆႁေလႄႈ မၼ်းၼၢင်းၼႆႉၵေႃႈ ၸင်ႇၵႂႃႇယွၼ်းငိုၼ်းၵေႃႉႁၵ်ႉမၼ်းၼႆႉ 5 ရိင်းၵိတ်ႉၼႆၶႃႈၼေႃႈ။ ပေႃးတူၵ်းငိုၼ်းထႆးၵေႃႈ တေတူၵ်းယူႇမွၵ်ႈ 40 ဝၢတ်ႇၸိူဝ်းၼႆႉ ပိူဝ်ႈတႃႇတေၵႂႃႇသိုဝ်ႉၼမ်ႉတီႈသႅင်ႇလၢၼ်ႉ ဢၼ်မီးတီႈပမ်ႉၼမ်ႉမၼ်းၼၼ်ႉ မႃးၵိၼ် ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈမၼ်းၼၢင်းယွၼ်းငိုၼ်းၵေႃႉႁၵ်ႉမၼ်းယဝ်ႉၼႆ ၵေႃႉႁၵ်ႉမၼ်းၼႆႉၵေႃႈ ၸႂ်လမ်တေႃးသမေႃးႁ လၢတ်ႈဝႃႈမၼ်းၼၢင်းၼႆႉ ပဵၼ်ဢူးပၢတ်ႈဢူးလေး ဢမ်ႇပိုင်ႈဢိင်တူဝ်ၸဝ်ႈၵဝ်ႇလႆႈ ဢမ်ႇပေႉတူဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉမၼ်းၼၢင်းၵေႃႈတူၵ်းၸႂ် ဢူဝ်ႈ ဢီႈသင်လႃႇၼႆႉၼႆၶႃႈၼေႃႈ၊ ႁဝ်းၵူၺ်းၶႂ်ႈၵိၼ်ၼမ်ႉႁေၵေႃႈ ဢမ်ႇမီးငိုၼ်းၵိုၵ်းတူဝ်သေ တေယွၼ်းငိုၼ်းၵႂႃႇသိုဝ်ႉၼမ်ႉမႃးၵိၼ်ၵႃႈၼၼ်ႉၵူၺ်းႁႅင်းလႄႈ ၸႂ်လမ်တေႃးသမေႃးႁ လူင်ပွတ်းႁၼ်ၼႆၼႆၶႃႈၼေႃႈ။ လိုၼ်းသုတ်းၶဝ်ၵေႃႈၽိတ်းၵၼ်ႁေၵေႃႈ ထုၵ်ႇၺႃး ၽူႈၸၢႆးၼၼ်ႉၵေႃႈ ယွၼ်းၽႄတၢင်းၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉမၼ်းၼၢင်းၼႆႉၵေႃႈ ဝူၼ်ႉၼမ်ၶမ်ၸႂ်ၼႃႇ ႁဵတ်းၼႆၼၼ်ႉၼႃႇၼေႃႈ။ ၶဝ်ၼႆႉၵေႃႈ ႁူႉၸၵ်းၵၼ်လႄႈ ပဵၼ်ၵေႃႉႁၵ်ႉၵၼ်မႃးၼႆႉၵေႃႈ ၶၢဝ်းတၢင်းမွၵ်ႈ 7 လိူၼ်ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ဝၢႆးလင်သေ မၼ်းၼၢင်းတႅမ်ႈတၢင်ႇၵႂႃႇ ၼိူဝ်သိုဝ်ႇတူင်ႇၵူၼ်းၸိူင်ႉၼႆၼေႃႈ ၵေႃႈမီးၵူၼ်းမႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၶႃႈဢေႃႈ။ မၢင်ၸိူဝ်းၵေႃႈဝႃႈ ၼွင်ႉဝႆႉၸႂ်ၵတ်းၸႂ်ယဵၼ်သေ ဢုပ်ႇဢူဝ်းၵၼ်လီလီလႄႈ မၼ်းတေမီးလွင်ႈမီးတၢင်းမၼ်းယူႇ ႁဵတ်းၼႆၶႃႈၼႃႇ။ မၢင်ၵေႃႉၵေႃႈဝႃႈႁဵတ်းၼႆ ၵူၺ်းၵႃႈဝႃႈ ၵမ်ႈၼမ်တႄႉၵေႃႈ ပၼ်တၢင်းႁၼ်ထိုင်ဝႃႈ တေႃႈၼင်ႇတွင်ႉမႆႈၼမ်ႉ ယွၼ်းငိုၼ်းမွၵ်ႈ 40 ဝၢတ်ႇ ပိူဝ်ႈတႃႇတေၵႂႃႇသိုဝ်ႉၼမ်ႉမႃးၵိၼ်ၵူၺ်း ၶဝ်ၼႆႉၵေႃႈ သမ်ႉပေႃး ၸႂ်ၸႃႉ ၸႂ်လမ်တေႃးသမေႃးႁ ၸိူင်ႉၼင်ႇၼႆယဝ်ႉ။ ပေႃးဝႃႈဝၼ်းၼိုင်ႈမႃး ပဵၼ်လွင်ႈယႂ်ႇ လူဝ်ႇတၢင်းၸွႆႈထႅမ် လွင်ႈယႂ်ႇလွင်ႈလူင်သေၵေႃႈ သမ်ႉတေႁဵတ်းၸိူင်ႉႁိုဝ်ၼၼ်ႉၼႃႇၼေႃႈ တေပိုင်ႈဢိင်ၸႂ်ယႂ်ႇလႆႈယူႇႁႃႉ ႁဵတ်းၼႆၶႃႈ။ မၢင်ၵေႃႉပိူၼ်ႈၵေႃႈ ပၼ်တၢင်းႁၼ်ထိုင်ဝႃႈ တၼ်းႁၵ်ႉၵၼ် ပဵၼ်ၵေႃႉႁၵ်ႉၵၼ်လႆႈ 7 လိူၼ်ႁေ ၼႂ်းဝၼ်းၼႆႉၵေႃႈ လႆႈႁူႉလွင်ႈၼမ်ႉၸႂ်တႄႉၶွင်ၶဝ်သေ ၼွင်ႉၽႄတၢင်းၶဝ်ၵႂႃႇ ၼႂ်းဝၼ်းမိူဝ်ႈၼႆႉၵေႃႈ မၼ်းဢမ်ႇတူၵ်းလိုၼ်းၼႆၶႃႈၼေႃႈ။ ပေႃးဢမ်ႇၼၼ်တႄႉ တေၸၢင်ႈလႆႈၼႅင်ႇၸႂ်ၵမ်းလိုၼ်းၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ဢၼ်လႆႈၽႄတၢင်းၵၼ်ၵႂႃႇၼႆႉ သွၼ်ဝႃႈၼွင်ႉပဵၼ်ၽူႈၵၢမ်ႇလီယဝ်ႉၼႆ မၢင်ၵေႃႉပိူၼ်ႈၵေႃႈ ပၼ်တၢင်းႁၼ်ထိုင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇသူတ်း Around the World ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ လူဝ်ႇထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ယွၼ်းထွမ်ႇသဵင်မွၵ်ႇႁူဝ်ၸႂ် သၢဝ်သၢဝ်ႁဝ်းၶႃႈ ဢိတ်းၼိုင်ႈၶႃႈလူးၼႆၶႃႈၼေႃႈ။ ပေႃးဝႃႈပဵၼ်တူဝ်ၸဝ်ႈၵဝ်ႇၺႃးၸိူင်ႉၼႆၼႆၸိုင် ၸဝ်ႈၵဝ်ႇတေသိုပ်ႇႁၵ်ႉၽူႈၸၢႆးၵေႃႉၼႆႉၵႂႃႇယူႇႁႃႉၼႆၶႃႈၼေႃႈ။ သင်ဝႃႈသိုပ်ႇႁၵ်ႉၵႂႃႇယူႇၼႆၵေႃႈ ပၼ်မႃးၼိုင်ႈတူၺ်းၼႆၶႃႈ။ သင်ဝႃႈ ဢမ်ႇယွမ်း ဢမ်ႇယွၼ်းသိုပ်ႇႁၵ်ႉၵႂႃႇယဝ်ႉ ၽႄတၢင်းယဝ်ႉ ၽႄတၢင်းၼႆႉလီဢေႃႈၼႆၵေႃႈ ပၼ်မႃးသွင်ၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈႁူႉဝႃႈ ပီႈၼွင်ႉၶႃႈ ဝူၼ်ႉၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလွင်ႈၼႆႉ ႁဵတ်းၼႆၶႃႈၼႃႇ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ မိူင်းၵူၼ်းၼႆႉၵေႃႈ မီးၸေးၼႃႇၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈၵူႈၵေႃႉ ၵၢမ်ႇလီၼႂ်းလွင်ႈတၢင်းႁၵ်ႉၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။